สวัสดีค่ะ ยินดีต้อนรับสู่ช่อง คุณพ่อ Channel นะคะ ၵၢၼ်သွၼ်ၵႃႈႁိုဝ်မိူဝ်ႈၼႆႉ။ ၵၢၼ်သွၼ် 72။ ဢဝ်ၸႂ်ႈ။ ၸႂ်ႈၵႃႈ 72 မိူဝ်ႈ 71။ သရႃႇယင်။ မိူဝ်ႈဝႃး သရႃႇယင်။ สระเออ วันนี้สระเออ ၵၢၼ်သွၼ် 72 ၼႃႇ မၼ်းမိူၼ်ၵၼ်။ မိူၼ်သွင်ဢင်းၵိတ်ႉၼၼ်ႉလႄႈ မီးတႄႉဝႃႈ မီးသူပ်းၼႃႇ ဢိူဝ်ႈ။ สอง ไม่ใช่ เขาเรียกว่า สอง อาราบิก เขาเรียกว่า สอง อาราบิก ไม่ใช่ สอง อังกฤษ တႅမ်ႈတူဝ် တႅမ်ႈ สอง ลูก ၼႆႉလႄႈ။ เราให้หน่อย ဢဝ် ဢၼ်ၼၼ်ႉမီးလႃႇ။ อีกอันอยู่นั่น လုၵ်ႈဢဝ်ႁၵ်းယဝ်ႉၼႆႉ ဢဝ်ၼႃႇ။ โอ๊ย လုၵ်ႈဢဝ်ႁၵ်းၵၼ်ၼႃႇ။ ใช่ ลูกฉัน แล้วมันก็หัก သရႃႇဢိူဝ်း မိူဝ်ႈၼႆႉ သရႃႇဢိူဝ်း သရႃႇဢိူဝ်း။ ၵ ဢိူဝ် တ ၽႅတ်း ၵိူတ်။ ၵ ဢိူဝ် တ ၽႅတ်း ၵိူတ်။ ၵ ဢိူဝ် တ ၽႅတ်း ၵိူတ်။ ၵ ဢိူဝ်။ ၵ ဢိူဝ် တ ၽႅတ်း ယၵ်း ၵိူတ်ႇ။ ပီၵိူတ်ႇၼႆႉ တွင်ႈဢဝ်တူဝ်ၼႆႉတႅၼ်း ၸမ်ႈ ၵိူတ်ႇ။ ၸမ်ႈ ၵိူတ်ႇ။ ၵ ဢိူဝ် တ ၽႅတ်း ၸမ်ႈၼႃႈ ၵိူတ်း။ ၵ ဢိူဝ် တ ၽႅတ်း ၸမ်ႈၼႃႈ ၵိူတ်း။ ၵ ဢိူဝ် တ ၽႅတ်း ၸမ်ႈတႂ်ႈ ၵိူတ်ႉ။ ၵ ဢိူဝ် တ ၽႅတ်း ၸမ်ႈတႂ်ႈ ၵိူတ်ႉ။ ၵ ဢိူဝ် တ ၽႅတ်း ယၵ်းၶိုၼ်ႈ ၵိူတ်ႊ။ ဢိူတ်။ ဢိူတ်။ ဢိူတ်ႇ။ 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 ဢိူတ်ႉ။ ဢိူတ်ႉ။ ဢိူတ်ႇ။ ဢိူတ်ႇ။ ဢ ဢိူဝ် တ ၽႅတ်း ဢိူတ်။ ဢ ဢိူဝ် တ ၽႅတ်း ဢိူတ်။ ဢ ဢိူဝ် တ ၽႅတ်း ယၵ်း ဢိူတ်ႇ။ ဢ ဢိူဝ် တ ၽႅတ်း ယၵ်း ဢိူတ်ႇ။ ဢူဝ်ႈ ဢမ်ႇၸႂ်ႈ။ ဢ ဢိူဝ် တ ၽႅတ်း ယၵ်းၸမ်ႈ ဢိူတ်ႇ။ ဢ ဢိူဝ် တ ၽႅတ်း ယၵ်းၸမ်ႈ ဢိူတ်ႇ။ ဢ ဢိူဝ် တ ၽႅတ်း ၸမ်ႈၼႃႈ ဢိူတ်း။ ဢ ဢိူဝ် တ ၽႅတ်း ၸမ်ႈၼႃႈ ဢိူတ်း။ ဢ ဢိူဝ် တ ၽႅတ်း ၸမ်ႈတႂ်ႈ ဢိူတ်ႉ။ ဢ ဢိူဝ် တ ၽႅတ်း ၸမ်ႈတႂ်ႈ ဢိူတ်ႉ။ ဢ ဢိူဝ် တ ၽႅတ်း ယၵ်းၶိုၼ်ႈ ဢိူတ်ႊ။ ဢ ဢိူဝ် တ ၽႅတ်း ယၵ်းၸမ်ႈ။ မႆႈမီးတၢင်းၼၼ်ႉၼႃႇ။ ขอตรวจก่อน พ่อจะเคียง ตรวจ ตรวจตาแข็ง พ่อจะเคียงพี่ง่ายอ๋อ ใช่ได้ ใช่ได้ ว่าเลย ၵ ဢိူဝ် တ ၽႅတ်း ၵိူတ်၊ ၵ ဢိူဝ် တ ၽႅတ်း ယၵ်း ၵိူတ်ႇ၊ ၵ ဢိူဝ် တ ၽႅတ်း ယၵ်းၸမ်ႈ ၵိူတ်ႈ၊ ၵ ဢိူဝ် တ ၽႅတ်း ၸမ်ႈၼႃႈ ၵိူတ်း၊ ၵ ဢိူဝ် တ ၽႅတ်း ၸမ်ႈတႂ်ႈ ၵိူတ်ႉ၊ ၵ ဢိူဝ် တ ၽႅတ်း ယၵ်းၶိုၼ်ႈ ၵိူတ်ႊ။ ၵိူတ် ၵိူတ်ႇ ၵိူတ်ႈ ၵိူတ်း ၵိူတ်ႉ ၵိူတ်ႊ။ ၶ ဢိူဝ် တ ၽႅတ်း ၶိူတ်၊ ၶ ဢိူဝ် တ ၽႅတ်း ယၵ်း ၶိူတ်ႇ၊ ၶ ဢိူဝ် တ ၽႅတ်း ၸမ်ႈ ၶိူတ်ႈ၊ ၶ ဢိူဝ် တ ၽႅတ်း ၸမ်ႈၼႃႈ ၶိူတ်း၊ ၶ ဢိူဝ် တ ၽႅတ်း ၸမ်ႈတႂ်ႈ ၶိူတ်ႉ၊ ၶ ဢိူဝ် တ ၽႅတ်း ယၵ်းၶိုၼ်ႈ ၶိူတ်ႊ။ ၶိူတ် ၶိူတ်ႇ ၶိူတ်ႈ ၶိူတ်း ၶိူတ်ႉ ၶိူတ်ႊ။ င ဢိူဝ် တ ၽႅတ်း ငိူတ်၊ င ဢိူဝ် တ ၽႅတ်း ယၵ်း ငိူတ်ႇ၊ င ဢိူဝ် တ ၽႅတ်း ယၵ်းၸမ်ႈ ငိူတ်ႈ၊ င ဢိူဝ် တ ၽႅတ်း ၸမ်ႈၼႃႈ ငိူတ်း၊ င ဢိူဝ် တ ၽႅတ်း ၸမ်ႈတႂ်ႈ ငိူတ်ႉ၊ င ဢိူဝ် တ ၽႅတ်း ယၵ်းၶိုၼ်ႈ ငိူတ်ႊ။ ငိူတ် ငိူတ်ႇ ငိူတ်ႈ ငိူတ်း ငိူတ်ႉ ငိူတ်ႊ။ ၸ ဢိူဝ် တ ၽႅတ်း ၸိူတ်၊ ၸ ဢိူဝ် တ ၽႅတ်း ယၵ်း ၸိူတ်ႇ၊ ၸ ဢိူဝ် တ ၽႅတ်း ယၵ်းၸမ်ႈ ၸိူတ်ႈ၊ ၸ ဢိူဝ် တ ၽႅတ်း ၸမ်ႈၼႃႈ ၸိူတ်း၊ ၸ ဢိူဝ် တ ၽႅတ်း ၸမ်ႈတႂ်ႈ ၸိူတ်ႉ၊ ၸ ဢိူဝ် တ ၽႅတ်း ယၵ်းၶိုၼ်ႈ ၸိူတ်ႊ။ ၸိူတ် ၸိူတ်ႇ ၸိူတ်ႈ ၸိူတ်း ၸိူတ်ႉ ၸိူတ်ႊ။ သ ဢိူဝ် တ ၽႅတ်း သိူတ်၊ သ ဢိူဝ် တ ၽႅတ်း ယၵ်း သိူတ်ႇ၊ သ ဢိူဝ် တ ၽႅတ်း ယၵ်းၸမ်ႈ သိူတ်ႈ၊ သ ဢိူဝ် တ ၽႅတ်း ၸမ်ႈၼႃႈ သိူတ်း၊ သ ဢိူဝ် တ ၽႅတ်း ၸမ်ႈတႂ်ႈ သိူတ်ႉ၊ သ ဢိူဝ် တ ၽႅတ်း ယၵ်းၶိုၼ်ႈ သိူတ်ႊ။ သိူတ် သိူတ်ႇ သိူတ်ႈ သိူတ်း သိူတ်ႉ သိူတ်ႊ။ ၺ ဢိူဝ် တ ၽႅတ်ႈ ၺိူဝ်၊ ၺ ဢိူဝ် တ ၽႅတ်ႈ ယၵ်း ၺိူဝ်ႇ၊ ၺ ဢိူဝ် တ ၽႅတ်ႈ ယၵ်းၸမ်ႈ ၺိူဝ်ႈ၊ ၺ ဢိူဝ် တ ၽႅတ်ႈ ၸမ်ႈၼႃႈ ၺိူဝ်း၊ ၺ ဢိူဝ် တ ၽႅတ်ႈ ၸမ်ႈတႂ်ႈ ၺိူဝ်ႉ၊ ၺ ဢိူဝ် တ ၽႅတ်ႈ ယၵ်း ၺိူဝ်ႇ။ ၺိူဝ် ၺိူဝ်ႇ ၺိူဝ်ႈ ၺိူဝ်း ၺိူဝ်ႉ ၺိူဝ်ႇ။ တ ဢိူဝ် တ ၽႅတ်ႈ တိူဝ်၊ တ ဢိူဝ် တ ၽႅတ်ႈ ယၵ်း တိူဝ်ႇ၊ တ ဢိူဝ် တ ၽႅတ်ႈ ၸမ်ႈ တိူဝ်ႈ၊ တ ဢိူဝ် တ ၽႅတ်ႈ ၸမ်ႈၼႃႈ တိူဝ်း၊ တ ဢိူဝ် တ ၽႅတ်ႈ ၸမ်ႈတႂ်ႈ တိူဝ်ႉ၊ တ ဢိူဝ် တ ၽႅတ်ႈ ယၵ်း တိူဝ်ႇ။ တိူဝ် တိူဝ်ႇ တိူဝ်ႈ တိူဝ်း တိူဝ်ႉ တိူဝ်ႇ။ ထ ဢိူဝ် တ ၽႅတ်ႈ ထိူဝ်၊ ထ ဢိူဝ် တ ၽႅတ်ႈ ယၵ်း ထိူဝ်ႇ၊ ထ ဢိူဝ် တ ၽႅတ်ႈ ၸမ်ႈ ထိူဝ်ႈ၊ ထ ဢိူဝ် တ ၽႅတ်ႈ ၸမ်ႈၼႃႈ ထိူဝ်း၊ ထ ဢိူဝ် တ ၽႅတ်ႈ ၸမ်ႈတႂ်ႈ ထိူဝ်ႉ၊ ထ ဢိူဝ် တ ၽႅတ်ႈ ယၵ်း ထိူဝ်ႇ။ ထိူဝ် ထိူဝ်ႇ ထိူဝ်ႈ ထိူဝ်း ထိူဝ်ႉ ထိူဝ်ႇ။ ၼ ဢိူဝ် တ ၽႅတ်ႈ ၼိူဝ်၊ ၼ ဢိူဝ် တ ၽႅတ်ႈ ယၵ်း ၼိူဝ်ႇ၊ ၼ ဢိူဝ် တ ၽႅတ်ႈ ၸမ်ႈ ၼိူဝ်ႈ၊ ၼ ဢိူဝ် တ ၽႅတ်ႈ ၸမ်ႈၼႃႈ ၼိူဝ်း၊ ၼ ဢိူဝ် တ ၽႅတ်ႈ ၸမ်ႈတႂ်ႈ ၼိူဝ်ႉ၊ ၼ ဢိူဝ် တ ၽႅတ်ႈ ယၵ်း ၼိူဝ်ႇ။ ၼိူဝ် ၼိူဝ်ႇ ၼိူဝ်ႈ ၼိူဝ်း ၼိူဝ်ႉ ၼိူဝ်ႇ။ ပ ဢိူဝ် တ ၽႅတ်ႈ ပိူဝ်၊ ပ ဢိူဝ် တ ၽႅတ်ႈ ယၵ်း ပိူဝ်ႇ၊ ပ ဢိူဝ် တ ၽႅတ်ႈ ၸမ်ႈ ပိူဝ်ႈ၊ ပ ဢိူဝ် တ ၽႅတ်ႈ ၸမ်ႈၼႃႈ ပိူဝ်ႉ၊ ပ ဢိူဝ် တ ၽႅတ်ႈ ၸမ်ႈတႂ်ႈ ပိူဝ်ႉ၊ ပ ဢိူဝ် တ ၽႅတ်ႈ ယၵ်း ပိူဝ်ႇ။ ပိူဝ် ပိူဝ်ႇ ပိူဝ်ႈ ပိူဝ်း ပိူဝ်ႉ ပိူဝ်ႇ။ ၽ ဢိူဝ် တ ၽႅတ်ႈ ၽိူဝ်၊ ၽ ဢိူဝ် တ ၽႅတ်ႈ ယၵ်း ၽိူဝ်ႇ၊ ၽ ဢိူဝ် တ ၽႅတ်ႈ ၸမ်ႈ ၽိူဝ်ႈ၊ ၽ ဢိူဝ် တ ၽႅတ်ႈ ၸမ်ႈၼႃႈ ၽိူဝ်း၊ ၽ ဢိူဝ် တ ၽႅတ်ႈ ၸမ်ႈတႂ်ႈ ၽိူဝ်ႉ၊ ၽ ဢိူဝ် တ ၽႅတ်ႈ ယၵ်း ၽိူဝ်ႇ။ ၽိူဝ် ၽိူဝ်ႇ ၽိူဝ်ႈ ၽိူဝ်း ၽိူဝ်ႉ ၽိူဝ်ႇ။ မ ဢိူဝ် တ ၽႅတ်ႈ မိူဝ်၊ မ ဢိူဝ် တ ၽႅတ်ႈ ယၵ်း မိူဝ်ႇ၊ မ ဢိူဝ် တ ၽႅတ်ႈ ၸမ်ႈ မိူဝ်ႈ၊ မ ဢိူဝ် တ ၽႅတ်ႈ ၸမ်ႈၼႃႈ မိူဝ်း၊ မ ဢိူဝ် တ ၽႅတ်ႈ ၸမ်ႈတႂ်ႈ မိူဝ်ႉ၊ မ ဢိူဝ် တ ၽႅတ်ႈ ယၵ်း မိူဝ်ႇ။ မိူဝ် မိူဝ်ႇ မိူဝ်ႈ မိူဝ်း မိူဝ်ႉ မိူဝ်ႇ။ ယ ဢိူဝ် တ ၽႅတ်ႈ ယိူဝ်၊ ယ ဢိူဝ် တ ၽႅတ်ႈ ယၵ်း ယိူဝ်ႇ၊ ယ ဢိူဝ် တ ၽႅတ်ႈ ၸမ်ႈ ယိူဝ်ႈ၊ ယ ဢိူဝ် တ ၽႅတ်ႈ ၸမ်ႈၼႃႈ ယိူဝ်း၊ ယ ဢိူဝ် တ ၽႅတ်ႈ ၸမ်ႈတႂ်ႈ ယိူဝ်ႉ၊ ယ ဢိူဝ် တ ၽႅတ်ႈ ယၵ်း ယိူဝ်ႇ။ ယိူဝ် ယိူဝ်ႇ ယိူဝ်ႈ ယိူဝ်း ယိူဝ်ႉ ယိူဝ်ႇ။ ရ ဢိူဝ် တ ၽႅတ်ႈ ရိူဝ်၊ ရ ဢိူဝ် တ ၽႅတ်ႈ ယၵ်း ရိူဝ်ႇ၊ ရ ဢိူဝ် တ ၽႅတ်ႈ ၸမ်ႈ ရိူဝ်ႈ၊ ရ ဢိူဝ် တ ၽႅတ်ႈ ၸမ်ႈၼႃႈ ရိူဝ်း၊ ရ ဢိူဝ် တ ၽႅတ်ႈ ၸမ်ႈတႂ်ႈ ရိူဝ်ႉ၊ ရ ဢိူဝ် တ ၽႅတ်ႈ ယၵ်း ရိူဝ်ႇ။ ရိူဝ် ရိူဝ်ႇ ရိူဝ်ႈ ရိူဝ်း ရိူဝ်ႉ ရိူဝ်ႇ။ လ ဢိူဝ် တ ၽႅတ်ႈ လိူဝ်၊ လ ဢိူဝ် တ ၽႅတ်ႈ ယၵ်း လိူဝ်ႇ၊ လ ဢိူဝ် တ ၽႅတ်ႈ ၸမ်ႈ လိူဝ်ႈ၊ လ ဢိူဝ် တ ၽႅတ်ႈ ၸမ်ႈၼႃႈ လိူဝ်း၊ လ ဢိူဝ် တ ၽႅတ်ႈ ၸမ်ႈတႂ်ႈ လိူဝ်ႉ၊ လ ဢိူဝ် တ ၽႅတ်ႈ ယၵ်း လိူဝ်ႇ။ လိူဝ် လိူဝ်ႇ လိူဝ်ႈ လိူဝ်း လိူဝ်ႉ လိူဝ်ႇ။ ဝ ဢိူဝ် တ ၽႅတ်ႈ ဝိူဝ်၊ ဝ ဢိူဝ် တ ၽႅတ်ႈ ယၵ်း ဝိူဝ်ႇ၊ ဝ ဢိူဝ် တ ၽႅတ်ႈ ၸမ်ႈ ဝိူဝ်ႈ၊ ဝ ဢိူဝ် တ ၽႅတ်ႈ ၸမ်ႈၼႃႈ ဝိူဝ်း၊ ဝ ဢိူဝ် တ ၽႅတ်ႈ ၸမ်ႈတႂ်ႈ ဝိူဝ်ႉ၊ ဝ ဢိူဝ် တ ၽႅတ်ႈ ယၵ်း ဝိူဝ်ႇ။ ဝိူဝ် ဝိူဝ်ႇ ဝိူဝ်ႈ ဝိူဝ်း ဝိူဝ်ႉ ဝိူဝ်ႇ။ ႁ ဢိူဝ် တ ၽႅတ်ႈ ႁိူဝ်၊ ႁ ဢိူဝ် တ ၽႅတ်ႈ ယၵ်း ႁိူဝ်ႇ၊ ႁ ဢိူဝ် တ ၽႅတ်ႈ ၸမ်ႈ ႁိူဝ်ႈ၊ ႁ ဢိူဝ် တ ၽႅတ်ႈ ၸမ်ႈၼႃႈ ႁိူဝ်း၊ ႁ ဢိူဝ် တ ၽႅတ်ႈ ၸမ်ႈတႂ်ႈ ႁိူဝ်ႉ၊ ႁ ဢိူဝ် တ ၽႅတ်ႈ ယၵ်း ႁိူဝ်ႇ။ ႁိူဝ် ႁိူဝ်ႇ ႁိူဝ်ႈ ႁိူဝ်း ႁိူဝ်ႉ ႁိူဝ်ႇ။ ဢ ဢိူဝ် တ ၽႅတ်ႈ ဢိူဝ်၊ ဢ ဢိူဝ် တ ၽႅတ်ႈ ယၵ်း ဢိူဝ်ႇ၊ ဢ ဢိူဝ် တ ၽႅတ်ႈ ၸမ်ႈ ဢိူဝ်ႈ၊ ဢ ဢိူဝ် တ ၽႅတ်ႈ ၸမ်ႈၼႃႈ ဢိူဝ်း၊ ဢ ဢိူဝ် တ ၽႅတ်ႈ ၸမ်ႈတႂ်ႈ ဢိူဝ်ႉ၊ ဢ ဢိူဝ် တ ၽႅတ်ႈ ယၵ်း ဢိူဝ်ႇ။ ဢိူဝ် ဢိူဝ်ႇ ဢိူဝ်ႈ ဢိူဝ်း ဢိူဝ်ႉ ဢိူဝ်ႇ။ เอาอะไรให้กินหน่อยที่มันเป็นแบบน้ำๆ อ่ะ น้ำ เดี๋ยวไป เอาให้ไป เอาน้ำมาให้ มาแล้ว ဢႃႇ ၸႂ်ႈမႃး။ ႁိူတ်ႇၶူပ်ႇ။ อะไรนะ ႁိူတ်ႇၶူပ်ႇ။ ႁိူတ်ႇ။ ႁိူတ်ႇ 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 ႁိူတ်ႇၶူပ်ႇ။ ၶူပ်ႇ။ ဢဝ်ၼႆႉ တင်ႈၶူပ်ႇၼႆႉ။ ၶူပ်ႇ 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 ႁိူတ်ႇၶူပ်ႇ คืออะไรอ่ะ ႁိူတ်ႇ ႁိူတ်ႇဢႃႉ လုၵ်ႈဢမ်ႇႁူႉၸၵ်းဢႃႉ ႁိူတ်ႇ။ ႁိူတ်ႇ ไม่รู้จัก รู้แต่ครบ မၼ်းပဵၼ်ႁိူတ်ႇ ထႃႈ ပေႃးမိူင်းထႆးၼႆႉ ပေႃးဢမ်ႇၶႂ်ႈႁၼ်ၼႃႇ မၼ်းပဵၼ်ႁိူတ်ႇ ၵိၼ်ၼိူဝ်ႉၵူၼ်းၼႆႉ ႁိူတ်ႇၶူပ်ႇ ၵိၼ်လိူတ်ႈ။ ၵိၼ်လိူတ်ႈ ၵိၼ်။ คล้ายๆ กับเห่าอะ ၵိၼ်လိူတ်ႈ။ ႁိူတ်ႇမၼ်း คล้ายๆ กับเห่าอะ ၵိၼ်လိူတ်ႈ လိူတ်ႈ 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 ၵိၼ်လိူတ်ႈ။ ၵိၼ် ဢၼ်ၼၼ်ႉ ၵၼ် ဢၼ်ၼၼ်ႉ။ ဢေႃႈ ဢေႃႈ อันนี้ถูกแล้ว ၵိၼ်လိူတ်ႈ။ วันเกิด။ วันเกิด။ วันเกิดၽႂ်။ วันเกิด။ ၼမ်ႉလိူတ်ႈ။ ၼမ်ႉလိူတ်ႈ။ ၼမ် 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 ၼမ်ႉ ၼမ်ႉလိူတ်ႈ။ လိူတ်ႈ လိူတ်ႈ။ ၼမ်ႉလိူတ်ႈ။ ဢေႃႈ ၽူၼ်ႁိူတ်ႇ။ ၽူၼ်ႁိူတ်ႇ။ ၽူၼ် ႁိူတ်ႇ။ ႁိူတ်ႇ ႁိူတ်ႇ။ ထိူတ်ႉထႃႉ။ ထိူတ်ႉထႃႉ။ ထိူတ်ႉၵေႃႈ တၵူၼ်းတၶွၵ်ႈလႃႇ ဒႃႇၼႃႇ။ ထိူတ်ႉ ထိူတ်ႉထႃႉ။ เธอมาทำอะไร ထိူတ်ႉထႃႉ။ ထိူတ်ႉ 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 ဢေႃႈ ထိူတ်ႉ ထိူတ်ႉ ဢၼ်ၼႆႉ ထိူတ်ႉ ထိူတ်ႉထႃႉ။ ထႃႇ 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 ထႃႇ။ เปิดฝา။ ပိုတ်ႇၽႃ။ ပိုတ်ႇ ပိုတ်ႇ ၽႃ။ ၽႃ။ ฝา ฝา เปิดฝา อย่างฝาขวด ฝาขวดเนี่ย เปิดฝา ၽႃႉၵႃႈလုၵ်ႈ ၽႃႉၵႃႈ ဢမ်ႇၸႂ်ႈသႃ ဢၼ်ၼၼ်ႉလုၵ်ႈသၢင် ဢၼ်ၼၼ်ႉ။ ဢေႃႈ။ ၽႃ ပိုတ်ႇၽႃ။ ဢိူဝ်ႈ။ ပိုတ်ႇၽႃ။ ဢိူဝ်ႈ။ ဢေႃႈ ပိုတ်ႇၽႃ။ ลูกได้ยินว่าฝา ลูกได้ยินว่าฝา ၽႃ။ လိူတ်ႈၸႅဝ်ႈ။ ဢေႃႈ။ လိူတ်ႈၸႅဝ်ႈ။ လိူတ်ႈ။ လိူတ်ႈ။ ၸႅဝ်ႈ။ ၸႅဝ်ႈ သရႃႉဢႅဝ်ႈ။ လိူတ်ႈၸႅဝ်ႈ။ သရႃႉဢႅဝ်ႈ။ ဝၢဝ်း ဢေႃႈ ၸမ်လႆႈ လိူတ်ႈၸႅဝ်ႈ။ ၸႅဝ်ႈ ၸႅဝ်ႈ ၸႅဝ်ႈ။ လိူတ်ႈၸႅဝ်ႈ။ ထူၵ်ႈ။ ဢၼ်လပ်ႉပၢတ်ႇ။ ပိုတ်ႇပဵၼ်ၼႃႈဢိုၼ်ႇလႃႇ။ ဢဝ်တႅမ်ႈတၢင်းၼႃႈၵၼ်ၼႆႉ။ ၶၢဝ်းၼႆႉ သရႃႉဢႃႇလႆႈ။ သရႃႉဢၢဝ်။ သရႃႉဢၢဝ်။ မၢဝ်ႇသၢဝ်။ မၢဝ်ႇသၢဝ်။ သရႃႉဢၢဝ် သရႃႉဢၢဝ် ၶဵၼ်ငၢႆႈၼႃႇ။ သရႃႉဢၢဝ် သရႃႉဢၢဝ် ၵေႃႈ သရႃႉဢၢဝ် ဢိူဝ်ႈ ၼၼ်ႉလႄႈ မၢဝ်ႇသၢဝ်။ မၢဝ်ႇ မၢဝ်ႇ သၢဝ်။ သၢဝ်။ ၶၢဝ် ၶၢဝ်။ ၶၢဝ် ၶၢဝ်။ ၶၢဝ် ၶႃႈ ၶၢဝ် ၶၢဝ် ၶၢဝ်။ ယႃႇငဝ်ႈ။ ယႃႇငဝ်ႈ။ ငဝ်ႈ ႁူႉၸၵ်း။ မႆႈ။ ငဝ်ႈၵေႃႈ ငူဝ်ႉၼႃႇ၊ ငူဝ်ႉၵေႃႈ ႁူႉၸၵ်း။ ႁူႉၸၵ်း။ ယႃႇငဝ်ႈ။ ငဝ်ႈ ငဝ်ႈ ငဝ်ႈ။ ၶဝ်ႈၸဝ်ႈ။ ၶဝ်ႈၸဝ်ႈ။ ၶဝ် ၶဝ်ႈ ၶဝ်ႈ။ ၶဝ်ႈၸဝ်ႈ။ เสียดาย ไม่ตรงอันนี้ ၶဝ်ႈၸဝ်ႈ ไม่มีเลย ไม่มีเลย ၶဝ်ႈၸဝ်ႈ။ ၸဝ်ႈ ၸဝ်ႈ ၸဝ်ႈ။ ၶဝ်ႈၸဝ်ႈ။ ႁၢဝ်ႈၼႃႇ။ ႁၢဝ်ႈၼႃႇ။ ႁၢဝ်ႈ။ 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 ႁၢဝ်ႈ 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 ႁၢဝ်ႈ။ ၼႃႇ။ ၼႃႇ။ อุ้ย พ่อ ทำไมสระอันนี้ เยอะจัง ႁၢဝ်ႈၼႃႇ။ ႁၢဝ်ႈ။ လၢဝ်ၸၢင်ႉ။ อะไรนะ လၢဝ်။ လၢဝ်ၸၢင်ႉ။ လၢဝ် လၢဝ် လၢဝ်။ ၸၢင်ႉ။ ၸၢင်ႉ ၸၢင်ႉ။ ၸၢင်ႉ เหมือนภาษาไทยนะ เนาะ ၸၢင်ႉ ၸၢင်ႇ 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 ၸၢင်ႉ။ လၢဝ်ၸၢင်ႉ။ ၵၢင်ႁၢဝ်။ ၵၢင်ႁၢဝ်။ อันนี้พ่อคิดเอง เออ ၵၢင် ၵၢင်ႁၢဝ်။ ၵၢင်ႁၢဝ်။ ဢၢဝ်ႁဝ်း။ อะไรนะ ဢၢဝ်ႁဝ်း။ ဢၢဝ်ႁဝ်း။ เหมือนมีอะไรเข้าตาไม่รู้ ဢၢဝ် ႁဝ်း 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 ႁဝ်း။ เออ ถูกต้อง โอเค หมดละครับละ ไม่พูดอ่ะ พูดละ อยากพูดกันนะ เออ มา พูดละ วันเกิด วันเกิด ၶဝ်ႈၸဝ်ႈ။ ၶဝ်ႈၸဝ်ႈ။ เปิดฝา อะไรนะ เปิดฝา เปิดฝา ขาว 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 လၢဝ်ၸၢင်ႉ။ လၢဝ်ၸၢင်ႉ။ ၵိၼ်လိူတ်ႈ။ ၵိၼ်လိူတ်ႈ။ ၼမ်ႉလိူတ်ႇ။ ၼမ်ႉလိူတ်ႇ။ ၽူၼ်ႁိူတ်ႇ။ ၽူၼ်ႁိူတ်ႇ။ ပေႃး မူတ်းယဝ်ႉ။ ဢဝ်မႃးလၵ်း ၸပ်းမိုဝ်း။ พูดทีละตัว พูดหนึ่งตัวก่อน คำว่าอะไรก่อน นี่ ႁိူတ်ႇ มันเป็นแบบนี้ ႁိူတ်ႇ ႁိူတ်ႇ นี่คือ ႁိူတ်ႇ มันจะขบกินเนื้อคน เออ ขบกิน ฉุบกินเลือดคน ႁိူတ်ႇၶူပ်းၼႆႉဢမ်ႇလီ။ ၶူပ်း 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 ၶိုဝ်း ၶူပ်းၼႆႉ ၼႆႉ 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 ဢမ်ႇ ႁိူတ်ႈၶူပ်းၼႆႉဢမ်ႇလီၼႆႉ။ ၶူပ်းၼႆႉဢမ်ႇလီ။ ပဵၼ်ဝၼ်းၵိူတ်ႇမိူင်း ပဵၼ်ဝၢၼ်ႈၵိူတ်ႇမိူင်းၼွၼ်း။ ပဵၼ်ဝၢၼ်ႈၵိူတ်ႇမိူင်းၼွၼ်း။ ปอ อี นอ ပဵၼ် ဝၢၼ်ႈ ဝၢၼ်ႈ ถูกไหม ဝၢၼ်ႈ ถูกไหม ဝၢၼ်ႈ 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 ပဵၼ်ဝၢၼ်ႈ ၵိူတ်ႇမိူင်းၼွၼ်း။ ၵိူတ်ႇ မိူင်းၼွၼ်း။ မိူင်းၼွၼ်း။ မိူင်း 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 ၼွၼ်း။ ၼွၼ်း ၼွၼ်း။ ၼွၼ်း။ ဢေႃႈ။ ၼွၼ်း။ ၽႃႇသႃႇထႆး ၼွၼ်း။ นอ อย โอเค นอ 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 မိူၼ်ၵၼ်ၼႃႇ ၽႃႇသႃႇထႆး။ ၼွၼ်း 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 ၼွၼ်း။ ပဵၼ်ဝၢၼ်ႈၵိူတ်ႇမိူင်းၼွၼ်း။ ၼိူဝ်ႉလိူတ်ႈၶိူဝ်းၵူၼ်းႁဝ်း။ ၼိူဝ်ႉ။ ၼိူဝ်ႉ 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 ၼိူဝ်ႉ။ လိူတ်ႈ။ လိူတ်ႈ။ လိူတ်ႈ လိူတ်ႈ လိူတ်ႈ။ ၼိူဝ်ႉ လိူတ်ႈ။ ၶိူဝ်းၵူၼ်းႁဝ်း။ ၼိူဝ်ႉ ဢမ်ႇၸႂ်ႈ ဢၼ်ၼၼ်ႉ ၼိူဝ်ႉ ၼိူတ်ႉ ပဵၼ်ဢၼ်ၼၼ်ႉ။ ၼိူဝ်ႉဢႃႉ သရႃႉ ဢိူဝ်ႈဢႃႉ။ ဢိူဝ်ႈ สระเออ เพียงเหรอ หรือว่าตัว หรือว่า ၵေႃႈ သရႃႉ ဢိူဝ်ႈ လူဢဝ်ယၢင်ႇၽႅတ်ႈၼၼ်ႉ ၼိူတ်ႉၼႆၵေႃႈၼၼ်ႉ ဝႃႉၽႅတ်ႈၵႃႈလူး။ ဢိူဝ်ႈ ၼိူဝ်ႉလိူတ်ႈ ၶိူဝ်း ၶိူဝ်းၵေႃႈမိူၼ်ၵၼ်ၼႃႇ မိူၼ်ၼင်ႇၼိူဝ်ႉၼႃႇ။ ၶိူဝ် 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 ၶိူဝ်။ ဢေႃႈ ၵူၼ်းႁဝ်း။ ၵူၼ်း။ ၵူၼ်း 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 ၵူၼ်း။ ၸွင်ႇၸိုဝ်ႈၵူၼ်းၼႆႉၼၼ်ႉ သရႃႉယၢင်ႇၵူၼ်းၼႆႉ။ ဢိူဝ်ႈ။ ၵူၼ်း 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 ၵူၼ်း။ ႁဝ်း။ ႁဝ်း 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 ႁဝ်း။ ၼိူဝ်ႉလိူတ်ႈၶိူဝ်းၵူၼ်းႁဝ်း မၼ်းဢမ်ႇၸႂ်ႈမႆႉမိူတ်ႇ။ မၼ်း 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 မၼ်း။ ဢမ်ႇၸႂ်ႈ။ ၸႂ်ႈ ၸႂ်ႈ ၸႂ်ႈ။ မႆႉမိူတ်ႇ မိူတ်ႇ မိူတ်ႇ။ သူၵိူတ်ႇမိူဝ်ႈပီလႂ်။ မိူဝ်ႈ သူၵိူတ်ႇမိူဝ်ႈ မၼ်းၸႂ်ႈႁိူဝ်ႉၼႃႇ။ ถูกไหม မိူဝ်ႈ မိူဝ်ႈ မိူဝ်ႈ။ သူၵိူတ်ႇမိူဝ်ႈပီလႂ်။ လႂ် လႂ်။ ၽူၼ်ႁိူတ်ႇယဝ်ႉၸင်ႇမႃး။ ၽူၼ်ႁိူတ်ႇယဝ်ႉ ၽူၼ်ႁိူတ်ႇယဝ်ႉၸင်ႇၵွႆႈမႃး။ ၽူၼ်ႁိူတ်ႇယဝ်ႉၸင်ႇၵွႆႈဝႃႈ။ ၽူၼ် ႁိူတ်ႇ ယဝ်ႉ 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 ယဝ်ႉ။ ၽူၼ်ႁိူတ်ႇယဝ်ႉ ၸင်ႇၵွႆႈဝႃႈ။ ၸင်ႇ ၸွင်ႇ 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 ဢၼ်ၼၼ်ႉမၼ်းၸႂ်ႈဢႃႈ မွတ်ႇဢႃႈ မွတ်ႇ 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 ၸႃႉလႆႈထုၵ်ႇယူႇ။ ၸွင်ႇ ၸေႃႇ ဢေႃႇ ငေႃႇ။ ဢဝ် ၵေႃႈမိူဝ်ႈၵီႈလုၵ်ႈၵဵင်ႇငေႃႇဢႃႈ။ ၵေႃႈလုၵ်ႈသႂ်ႇသရႃႇဢိုဝ်ႇ ဢိူဝ်ႇ မၼ်းၸႂ်ႈၼၼ်ႉ ၸေႃႇ ဢေႃႇ ငေႃႇ။ ၸွင်ႇ ဢၼ်ၼႆႉ ၵွႆႈဝႃႈ။ ၵွႆႈမႃးလႆႈမႃး။ ၵွႆႈမႃးၵေႃႈလႆႈ မိူၼ်ၵၼ်ၼႃႇ။ သရႃႇဢွႆ။ ၵွႆ ၵွႆ ၵွႆ။ ၸႃႉၶဵင်မႃး။ ပေႃး ၸီႉ ၵွႆႈၸူၵ်းထၢမ် မၼ်းဢမ်ႇၸႂ်ႈမႆႉမိူတ်ႇ။ မၼ်းဢမ်ႇၸႂ်ႈမႆႉမိူတ်ႇ။ ပဵၼ်ဝၢၼ်ႈၵိူတ်ႇမိူင်းၼွၼ်း။ ပဵၼ်ဝၢၼ်ႈၵိူတ်ႇမိူင်းၼွၼ်း။ ၼိူဝ်ႉလိူတ်ႈၶိူဝ်းၵူၼ်းႁဝ်း။ ၼိူဝ်ႉလိူတ်ႈၶိူဝ်းၵူၼ်းႁဝ်း။ ၽူၼ်ႁိူတ်ႇယဝ်ႉၸင်ႇၵွႆႈမႃး။ ၽူၼ်ႁိူတ်ႇယဝ်ႉၸင်ႇၵွႆႈမႃး။ ႁိူတ်ႇၶူပ်းၼႆႉဢမ်ႇလီ။ ႁိူတ်ႇၶူပ်းၼႆႉဢမ်ႇလီ။ မႃး ပေႃးဢဝ်လႄႈ ၼွၼ်း မႃး တွင်ႈတၵ်ႉပီႈၼွင်ႉ။ မွင်းမွင်းၶႃႈ ဢူၺ်းၵေႃႉလႄႈၼႃႇ ပႃႈလုင်းႁဝ်းၶဝ်ၵူႈၵေႃႉၶႃႈ။ မွင်းမွင်းၶႃႈ မႂ်ႇႁႅင်းတွၼ်းၵၢင်ၼမ်ၼမ်ၶႃႈၼႃႇ။ ၵွၼ်ႇတေၽၢၵ်ႇၵၼ် ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ လႄႈ ယႃႇလိုမ်းၵူတ်းၵတိင်ႇ ၼိင်းၼိင်း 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 ႁႂ်ႈၶျွင်ႈ မူႇပႃႇၾၢႆႇ ၶျႅၼ်ႇၼႄႇ တူၺ်းၼႃႇၶႃႈ။ လႄႈၵေႃႈ ယႃႇလိုမ်းၵူတ်းသပ်ႉသၶရၢႆႉ တူၺ်းၼႃႇၶႃႈ။ ပၢႆႉပၢႆး ၶွပ်ႈၶုၼ်းၶႃႈ။ สวัสดีค่ะ อย่าลืมกดไลค์ กดแชร์ กด Subscribe ให้ช่องครูฟ้าใส Channel นะคะ ขอบคุณค่ะ